ငၢဝ်းႁဝ်းၶႃႈ ႁူဝ်ဢွၼ်တၢင်းသုတ်းၼၼ်ႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ် ၵူၼ်းမိူင်းလႄႈတင်းၵူၼ်းသိုၵ်း SSPP ႁူမ်ႈၵၼ် ႁေႃႈလိုပ်ႈသိုၵ်းလွႆ TNLA ႁႂ်ႈၶၢႆႉဢွၵ်ႇဝၢၼ်ႈ တီႈၼႂ်းဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး ဝႃႈၼင်ႇၼႆၶႃႈ။ ႁဝ်းၶႃႈမႃးထွမ်ႇငိၼ်းၼႂ်းပိူင်ပဵၼ် ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈဢေႃႈ။ ၸွမ်းၼင်ႇတီႈဢၼ်ပဵၼ်သိုဝ်ႇၶၢဝ်ႇၶဝ်လႆႈတႅမ်ႈတၢင်ႇၼႄဝႆႉဝႃႈ ၵူၼ်းမိူင်းလႄႈၵူၼ်းသိုၵ်း SSPP မိူင်းတၢင်ႇ ၵျွၵ်ႉမႄး ႁူမ်ႈၵၼ်ႁေႃႈလိုပ်ႈသိုၵ်းပလွင် TNLA ႁႂ်ႈၶၢႆႉဢွၵ်ႇဝၢၼ်ႈ ဝႃႈၼင်ႇၼႆ။ ယွၼ်ႉပိူဝ်ႈဝႃႈ ဢၼ်ပဵၼ်ၸုမ်းသိုၵ်းလွႆ TNLA ၶဝ်ၼႆႉ ၶဝ်ႈမႃးယူႇၸွမ်းၼႂ်းဝၢၼ်ႈလႄႈ ယူႇၸွမ်းတီႈယူႇတၼ်းသဝ်းၵူၼ်းဝၢၼ်ႈၵူၼ်းမိူင်း ဢိၵ်ႇပႃးၸွမ်းဝတ်ႉဝႃးၽႃသိူဝ်ႇ ၸွမ်းၵျွင်းမုၼ်ၸဝ်ႈလႄႈ ၸိူဝ်းႁိမ်းႁွမ်းဝၢၼ်ႈၸိူဝ်းၼႆႉ ၼပ်ႉႁူဝ်ပၢၵ်ႇမၼ်းသေ သမ်ႉတင်ႈၵဵတ်ႉတင်ႈလၢၼ်ႇ ၵူတ်ႇထတ်းၸွမ်းသဵၼ်ႈတႃႈသၢႆတၢင်း ၸိူဝ်းႁိမ်းႁွမ်းဝၢၼ်ႈၸိူဝ်းၼႆႉသေယဝ်ႉ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈၶဝ် သမ်ႉလႆႈဢွၼ်ၵၼ်ၵူဝ်သိုၵ်းမၢၼ်ႈ ဢဝ်တရူၼ်း ဢဝ်ၶိူင်ႈမိၼ်ၸိူဝ်းၼႆႉမႃးမိၼ်ပွႆႇမၢၵ်ႇသႂ်ႇလႄႈ ၸင်ႇလႆႈႁူမ်ႈဢဵၼ်ႁႅင်းၵၼ်သေ ႁေႃႈလိုပ်ႈသိုၵ်းလွႆ TNLA ႁႂ်ႈသိုၵ်းလွႆၶဝ် ဢွၵ်ႇယၢၼ်ဝၢၼ်ႈၵူၼ်းမိူင်းၵႂႃႇၼႆ ယူႇတီႈ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈဢိူင်ႇမိူင်းတၢင်ႇၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈဢိူင်ႇမိူင်းတၢင်ႇ တီႈဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈဝႃးၼႆႉ မႅၼ်ႈယူႇၼႂ်းၶၢဝ်းယၢမ်းၵၢင်ၼႂ် 6 မူင်း ၵူၼ်းမိူင်းတၢင်ႇတင်းမူတ်း ၼိုင်ႈႁိူၼ်းလႂ်ၼိုင်ႈၵေႃႉ လႆႈၸုတုမ်ၶွၼ်ႈႁႅင်းၵၼ်သေ ႁူမ်ႈပႃးတင်းသိုၵ်းၵူၼ်းမိူင်း ဢမ်ႇၼၼ် ၸၢႆးငၢၼ်ဝၢၼ်ႈ ဢၼ်ယူႇၽၢႆႇတႂ်ႈသိုၵ်းတႆး SSPP ၵုမ်းၵမ်ဝႆႉ ၼႂ်းပိုၼ်ႉတီႈဢိူင်ႇမိူင်းတၢင်ႇၸိူဝ်းၼႆႉ ဢွၼ်ၵၼ်ၶဝ်ႈၵႂႃႇႁေႃႈလိုပ်ႈသိုၵ်းလွႆ TNLA ၶဝ် ဢၼ်မႃးတင်ႈၵဵတ်ႉလၢၼ်ႇလႄႈ ယူႇၸွမ်းၼႂ်းဝၢၼ်ႈၸိူဝ်းၼႆႉ ႁႂ်ႈၶဝ်ထွႆသိုၵ်းၶဝ်ဢွၵ်ႇပၼ်ၸွမ်းဝၢၼ်ႈတင်းမူတ်း ယဝ်ႉၵေႃႈ လႆႈပူတ်းယႃႉပႅတ်ႈၵဵတ်ႉလၢၼ်ႇ ဢၼ်သိုၵ်းလွႆ TNLA ၶဝ်တင်ႈၸွမ်းႁိမ်းႁွမ်းၸိူဝ်းၼႆႉပႃးၶႃႈဢေႃႈၼႆ ယူႇတီႈၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ယင်းလႆႈသိုပ်ႇလၢတ်ႈၼႄပႃးထႅင်ႈဝႃႈ သမ်ႉဝႃႈႁဝ်းၶႃႈႁူမ်ႈၵၼ်ၵႂႃႇတုၵ်းယွၼ်းႁႂ်ႈသိုၵ်းလွႆ TNLA ၶဝ် ထွႆထွၼ်ပၼ်ၼႆသေတႃႉ ၽၢႆႇတၢင်းၸုမ်းသိုၵ်းလွႆ TNLA ၶဝ်ၼႆႉ ပႆႇၶႂ်ႈယွမ်းၶၢႆႉဢွၵ်ႇပၼ်သေ ၶဝ်လၢတ်ႈလိင်ႉၵႂႃႇၵႂႃႇမႃးမႃးယူႇၶႃႈဢေႃႈ။ မိူဝ်ႈတႄႇမၼ်းၼႆႉ မိူဝ်ႈၼႆႉၶဝ်ဝႃႈ ယၢမ်းၵၢင်ၼႂ် 7 မူင်းၼႆႉ ၶဝ်တေၶၢႆႉထွၼ်ထွႆဢွၵ်ႇပၼ်ၼႆသေ လၢတ်ႈလိင်ႉၵႂႃႇလိင်ႉမႃး ထိုင်မႃး 7 မူင်းယဝ်ႉၵေႃႈ သမ်ႉဢမ်ႇထွႆဢွၵ်ႇပၼ်။ ၶဝ်သမ်ႉၶိုၼ်းလၢတ်ႈထႅင်ႈဝႃႈ ပေႃး 9 မူင်း ၸင်ႇတေၶၢႆႉဢွၵ်ႇၼႆသေလႄႈ ထိုင်မႃး 9 မူင်းယဝ်ႉၵေႃႈ ယင်းပႆႇဢွၵ်ႇပၼ်။ ၶဝ်ပၵ်းယူႇဝႆႉႁဵတ်းၼၼ် ဢမ်ႇယွမ်းဢွၵ်ႇပၼ်ၼႂ်းဝၢၼ်ႈၼၼ်ႉၶႃႈၼႃႇၼေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃး ၽၢႆႇတၢင်းသိုၵ်းလွႆ TNLA ၶဝ် ယင်းလႆႈပဵၼ်ပၼ်ႁႃၽိတ်းမေႃးၵၼ်တင်းၽၢႆႇၵူၼ်းမိူင်းလႄႈ သိုၵ်းၵူၼ်းမိူင်း SSPP ဢိတ်းဢွတ်းၵွၼ်ႇၶႃႈဢေႃႈၼႆ လၢတ်ႈၼႄပႃးဝႆႉၼင်ႇၼႆၶႃႈ။ ယဝ်ႉၵေႃႈ လႆႈႁူႉထႅင်ႈဝႃႈ ၽၢႆႇတၢင်းသိုၵ်းလွႆ TNLA ၶဝ် ၶိုၼ်းလၢတ်ႈတီႈၵူၼ်းဝၢၼ်ႈထႅင်ႈဝႃႈ ၶဝ်တေၶၢႆႉဢွၵ်ႇပၼ် ဢမ်ႇပၼ်ပူၼ်ႉၼႂ်းၶၢဝ်းယၢမ်း 12 မူင်းၼႆသေ ၵမ်းၼႆႉ ယွၼ်ႉပိူဝ်ႈသိုၵ်းလွႆ TNLA ၶဝ်ၼႆႉ လၢတ်ႈၶၢႆႉၵႂႃႇၶၢႆႉမႃး လိင်ႉၵႂႃႇလိင်ႉမႃးလႄႈ ဢၼ်ပဵၼ်ၸုမ်းသိုၵ်းၵူၼ်းမိူင်း SSPP ၵေႃႈ လႆႈဢွၼ်ၵၼ်လွၵ်ႇငိုတ်ႈတီႈသိုၵ်းလွႆဝႃႈ ပေႃးသူဢမ်ႇထွႆဢွၵ်ႇပၼ်တႄႉ ပေႃးၼႆၸိုင် ႁဝ်းတေၽွမ်ႉယိုဝ်းယဝ်ႉ ဝႃႈၼႆသေလႄႈ ထိုင်မႃးမိူဝ်ႈၶၢဝ်းယၢမ်း 11 မူင်း ပႆႇတၼ်းထိုင်လီၼင်ႇၵဝ်ႇ ၸုမ်းသိုၵ်းလွႆ TNLA ၶဝ်ၵေႃႈ ၸင်ႇၵွႆႈယွမ်းထွႆသေ ဢွၵ်ႇဝၢၼ်ႈၵႂႃႇၼၼ်ႉၶႃႈၼႃႇၼႆ ယူႇတီႈၵူၼ်းပိုၼ်ႉတီႈ သိုပ်ႇလၢတ်ႈၼႄပႃးဝႆႉၼင်ႇၼႆၶႃႈ။ ဢၼ်ပဵၼ်တီႈၼႂ်းဢိူင်ႇမိူင်းတၢင်ႇၼႆႉ ယွၼ်ႉဝႃႈ ၸုမ်းသိုၵ်းပလွင် TNLA ၶဝ် ၶဝ်ႈမႃးမူၵ်းယူႇဝႆႉၸွမ်းၸိူဝ်းၼႂ်းဝၢၼ်ႈသေ မိူဝ်ႈပူၼ်ႉမႃးၼႂ်းဝၼ်းထီႉ 26 ၼၼ်ႉ သိုၵ်းလွႆ TNLA ဢဝ်ဢဵၼ်ႁႅင်းသိုၵ်းတင်းၼမ် ႁွတ်ႈၽႅဝ်မႃးတီႈၼႂ်းဝၢၼ်ႈၼမ်ႉၸေႃႉၼၼ်ႉသေလႄႈ မိူဝ်ႈဝႃးၼႆႉၵေႃႈ သိုၵ်းမၢၼ်ႈလႆႈဢဝ်တရူၼ်းလႄႈ ႁိူဝ်းမိၼ်မႃးမိၼ်ပွႆႇမၢၵ်ႇသႂ်ႇၶဝ်သေ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉၼိူဝ်ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းလႄႈ ဝတ်ႉဝႃးၽႃသိူဝ်ႇၸိူဝ်းၼႆႉ လူႉၵွႆၸွမ်း ဝႃႈၼင်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 18 တေႃႇထိုင်ၼႂ်းဝၼ်းထီႉ 19 လိူၼ်ထူၼ်ႈ 9 ပီ 2025 ၼႆႉ ယွၼ်ႉၵူဝ်သိုၵ်းမၢၼ်ႈမႃးမိၼ်ပွႆႇမၢၵ်ႇသႂ်ႇၵူၼ်းၼႂ်းဝၢၼ်ႈ ယူႇတီႈဢၼ်ပဵၼ်သိုၵ်းၵူၼ်းမိူင်း SSPP လႆႈၵႂႃႇတုၵ်းယွၼ်း ႁႂ်ႈၸုမ်းသိုၵ်းလွႆ TNLA ၶဝ် ဢၼ်မႃးမီးဝႆႉယူႇတီႈ ဝၢၼ်ႈပၢင်တီး ဢိူင်ႇမိူင်းတၢင်ႇၼၼ်ႉ ထွၼ်ထွႆဢွၵ်ႇပၼ်ၼႆသေ ၵမ်းၼႆႉ ၽၢႆႇတၢင်းသိုၵ်းလွႆ TNLA ၶဝ်သမ်ႉ ဢမ်ႇႁၢၼ်ႉၸႂ်ၼိူဝ်သိုၵ်းၵူၼ်းမိူင်း SSPP ၶဝ်လႄႈ ထိုင်မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 9 ပီ 2025 ၼႂ်းတွၼ်ႈၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်းၼၼ်ႉ ၽၢႆႇတၢင်းၸုမ်းသိုၵ်းလွႆ TNLA ၶဝ် ဢၼ်ယူႇတီႈ ဝၢၼ်ႈဢၢၼ် ၶူမ်ငိုၼ်း ၽၢႆႇတူၵ်းဢၼ်ယၢၼ်ၵႆၵၼ်တင်းမိူင်းတၢင်ႇ မွၵ်ႈ 6 လၵ်း တေႃႇထိုင် 7 လၵ်းၼၼ်ႉ လႆႈယိုဝ်းမၢၵ်ႇလူင်ၸူး တပ်ႉပၢင်သဝ်းသိုၵ်းတႆး SSPP ဢၼ်ပၵ်းဝႆႉယူႇတီႈလွႆၺွင်ႇလႄႈ လွႆမၢၵ်ႇၽဵတ်း ဢၼ်မီးတီႈၼႂ်းဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး။ ၽၢႆႇတၢင်းသိုၵ်းလွႆ ယိုဝ်းမၢၵ်ႇလူင်ၸူး တပ်ႉပၢင်သဝ်းသိုၵ်းတႆး SSPP ဢမ်ႇယွမ်းသၢမ်လုၵ်ႈ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ်သိုဝ်ႇၶၢဝ်ႇ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ ၼႆႉၵေႃႈ လႆႈႁပ်ႉႁူႉၸွမ်း ၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈ ၸုမ်းသိုၵ်းလွႆ TNLA ၶဝ်ၼႆႉ ဢဝ်ဢဵၼ်ႁႅင်းသိုၵ်းတင်းၼမ်သေ သေႃႉယူႇၸွမ်းၵူၼ်းဝၢၼ်ႈၵူၼ်းမိူင်း ၸွမ်းမူႇဝၢၼ်ႈ ၸွမ်းၸိူဝ်းဝတ်ႉဝႃးၽႃသိူဝ်ႇ ၸိူဝ်းၼႆႉလႄႈ ၸင်ႇႁဵတ်းႁႂ်ႈပဵၼ်ပဝ်ႉမၢႆၵၢၼ်သိုၵ်း ဢၼ်သိုၵ်းမၢၼ်ႈၶဝ် ၸႂ်ႉတိုဝ်းၶိူင်ႈမိၼ်သေ မႃးပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆး ႁဵတ်းႁႂ်ႈႁိူၼ်းယေး ဝတ်ႉဝႃးၽႃသိူဝ်ႇ ၸိူဝ်းၼႆႉ လႆႈလူႉၵွႆၸွမ်း တင်းၼမ်တင်းလၢႆ။ မိူၼ်ၼင်ႇ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2025 တူၵ်းမႅၼ်ႈၼႂ်းဝၼ်းလိူၼ် 11 မႂ်ႇ 3 ၶမ်ႈ လၵ်းလီႇပီတႆး သွႆး 119 ၼီႈ ၼႂ်းတွၼ်ႈၶၢဝ်းယၢမ်း ဝၢႆးဝၼ်း 1 မူင်းပၢႆၼၼ်ႉ ႁိူဝ်းမိၼ်တိုၵ်းၶွင် ၶွင်ႇသီႇသိုၵ်းမၢၼ်ႈယိုတ်းမိူင်း မိၼ်ပွႆႇမၢၵ်ႇလူင်းသႂ်ႇတီႈ ဝတ်ႉၵျွင်းဝၢၼ်ႈပၢင်တီး ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄးသေလႄႈ ႁဵတ်းႁႂ်ႈဝတ်ႉၵျွင်း မီးလွင်ႈလူႉၵွႆၸွမ်းတင်းၼမ်။ ၵမ်းလီသေ သင်ႇၶၸဝ်ႈ ဢွၼ်ဢဝ်ၸဝ်ႈသၢင်ႇၶဝ် ငိူင်ႉဝႄႈဝႆႉဢွၼ်တၢင်းလႄႈ လွင်ႈတုမ်ႉတိူဝ်ႉမၢတ်ႇၸဵပ်းတႄႉၵေႃႈ ဢမ်ႇမီးသင် ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ဢၼ်ပဵၼ်ၵူၼ်းမိူင်း ၼႂ်းပိုၼ်ႉတီႈဝဵင်းၵျွၵ်ႉမႄး လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ မၢၵ်ႇလူင်သိုၵ်းမၢၼ်ႈ မႃးတူၵ်းသႂ်ႇတီႈဝတ်ႉၵျွင်းၼၼ်ႉ သွင်လုၵ်ႈ။ ယွၼ်ႉမၢၵ်ႇသိုၵ်းမၢၼ်ႈသေလႄႈ ဝတ်ႉၵျွင်း သိမ်ႇ ဢိၵ်ႇပႃး ၵျွင်းသုင်းသွမ်း ၸိူဝ်းၼႆႉ လႆႈလူႉၵွႆယွၵ်းယွႆးၸွမ်းမူတ်းၶႃႈဢေႃႈ။ လွင်ႈတုမ်ႉတိူဝ်ႉမၢတ်ႇၸဵပ်းတႄႉ ဢမ်ႇမီးၼင်ႇၵဝ်ႇ။ ယွၼ်ႉဝႃႈ သြႃႇၸဝ်ႈၶဝ် ဢွၼ်ဢဝ်ၸဝ်ႈသၢင်ႇဢွၼ်ႇၶဝ် ၶၢႆႉပၢႆႈယူႇဝႆႉတၢင်ႇတီႈလႄႈ ဢမ်ႇတိူဝ်ႉၺႃးၽႂ်ၼင်ႇၵဝ်ႇၼႆ ယူႇတီႈၵူၼ်းပိုၼ်ႉတီႈဝဵင်းၵျွၵ်ႉမႄး လၢတ်ႈၼင်ႇၼႆ။ ယၢမ်းလဵဝ်ၼႆႉ ၼိူဝ်သဵၼ်ႈတၢင်းလူင် ဢၼ်လုၵ်ႉဢဝ်တီႈၼွင်ပိင် တေႃႇပေႃးထိုင်ဝၢၼ်ႈၶၢႆးတူၼ်ႈႁုင်း ၸွမ်းၸိူဝ်းဝၢၼ်ႈၼႃးဢၢႆၶၢၼ်ႉ ဢိူင်ႇမိူင်းတၢင်ႇ ၸိူဝ်းၼႆႉ ၸုမ်းသိုၵ်းမၢၼ်ႈၶဝ် ထူဝ်းသိုၵ်းလေႃႇတိုၵ်းသိုၵ်းလွႆ TNLA ၶဝ်ႁၢဝ်ႈႁႅင်း။ ဢၼ်တိုၵ်းၸွႆႈၸုမ်းသိုၵ်းလွႆ TNLA ၶဝ်သမ်ႉ တေပဵၼ်ၸုမ်းသိုၵ်းထၼု DPLA လႄႈ သိုၵ်းတပ်ႉၵႅတ်ႇၶႄၵူၼ်းမိူင်း PDF ၸိူဝ်းၼႆႉ။ ယွၼ်ႉပၢင်တိုၵ်းသေလႄႈ ၵူၼ်းမိူင်းၸိူဝ်းလႆႈပၢႆႈၽေးသိုၵ်း ၼပ်ႉႁူဝ်ႁဵင် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး လႄႈ လူဝ်ႇတၢင်းၸွႆႈထႅမ် လွင်ႈၵိၼ်ယႅမ်ႉ ယႃႈယႃ ၽႃႈႁူမ်ႇ ၶူဝ်းၼွၼ်း ၸဵမ်ၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ၼႆႉၵေႃႈ ယူႇတီႈသိုဝ်ႇၶၢဝ်ႇ ဝႅပ်ႉသၢႆႉၶၢဝ်ႇ တႆးၾရီးတွမ်ႇ ဢမ်ႇၼၼ် တႆးလွတ်ႈလႅဝ်း တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ လုၵ်ႉဢဝ်တီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၶႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတီႈဢၼ်ဝႃႈ ၶၢဝ်းတၢင်းဝူင်ႈလဵဝ် ၸဝ်ႈၼႃႈတီႈပလိၵ်ႈထႆးၶဝ် တီႉၺွပ်းႁႅင်းၵၢၼ်မိူင်းမၢၼ်ႈ 150 ပၢႆ တီႈၵဵင်းမႂ်ႇ ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်ဝႅပ်ႉသၢႆႉၶၢဝ်ႇ သျၢၼ်းၼိဝ်း ဢမ်ႇၼၼ် ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇၼႄဝႆႉဝႃႈ ၶၢဝ်းတၢင်းဝူင်ႈလဵဝ် ၸဝ်ႈၼႃႈတီႈထႆး တီႉၺွပ်းႁႅင်းၵၢၼ်ၵူၼ်းမိူင်းမၢၼ်ႈ 150 ပၢႆ တီႈၵဵင်းမႂ်ႇ ဝႃႈၼင်ႇၼႆ။ ၵၢင်လိူၼ်သႅပ်ႇထႅမ်ႇပႃႇၼႆႉ ၵူၼ်းၼုမ်ႇၸုမ်းၼိုင်ႈ ႁဵတ်းႁၢႆႉၽၼ်းၼၢင်းယိင်းဢွၼ်ႇၵေႃႉၼိုင်ႈ ထိုင်တီႈမိုဝ်းပုတ်းမၢတ်ႇၸဵပ်း ၼႂ်းဝဵင်းၵဵင်းမႂ်ႇ ၸိုင်ႈထႆး။ ယွၼ်ႉပိူဝ်ႈၼၼ်သေ တႄႇဢဝ်မိူဝ်ႈၼႂ်းဝၼ်းထီႉ 18 တေႃႇပေႃးထိုင်ၼႂ်းဝၼ်းထီႉ 24 လိူၼ်ထူၼ်ႈ 9 ပီ 2025 ၼႂ်းၶၢဝ်းတၢင်းဝူင်ႈလဵဝ်ၵူၺ်း ၸဝ်ႈၼႃႈတီႈထႆး ထႅမ်ႁႅင်းၵူတ်ႇထတ်း ၼႂ်းဝဵင်းၵဵင်းမႂ်ႇ လမ်းပုၼ်း တီႉၺွပ်းႁႅင်းၵၢၼ်ၼွၵ်ႈမိူင်း 200 ပၢႆ၊ ၼႂ်းၼၼ်ႉ ပႃးႁႅင်းၵၢၼ်မိူင်းမၢၼ်ႈ 150 ပၢႆ ဝႃႈၼင်ႇၼႆ။ ၵမ်ႈၼမ်ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းလွင်ႈဢူၼ်ႈဢၢၼ်ႇမေႃးမႄး သၢင်ႈလွင်ႈလိူတ်ႇႁွၼ်ႉမႆႈၸႂ်ၵူၼ်းပိုၼ်ႉတီႈ ၸွမ်းပွၵ်ႉၸွမ်းယွမ်ႇ ၸွမ်းႁၢၼ်ႉတၢင်းၵိၼ် ၵၢင်ၶမ်ႈၵၢင်ၶိုၼ်း ၸိူဝ်းၼႆႉၵေႃႈပႃး။ ပိူင်လူင်ၵူတ်ႇထတ်းႁႅင်းၵၢၼ် ၸိူဝ်းယူႇသဝ်းလူၺ်ႈ ဢမ်ႇမီးဝတ်းဝႂ်ႁဵတ်းၵၢၼ် ဢမ်ႇၼၼ် ႁဵတ်းၵၢၼ်ဢမ်ႇမႅၼ်ႈတီႈ ၸိူဝ်းၼႆႉ ဝႃႈၼင်ႇၼႆ။ ဢိင်ၼိူဝ်လွင်ႈၼႆႉသေလႄႈ ႁႅင်းၵၢၼ်ၵူၼ်းမိူင်းမၢၼ်ႈ ၸိူဝ်းယူႇသဝ်းဝႆႉၼႂ်းမိူင်းထႆး ၵႂႃႇမႃးတၢင်းလႂ်ၵေႃႈ ႁႂ်ႈဢဝ်ဝတ်းဝႂ်ပႃးၵပ်းတူဝ်ၵႂႃႇၸွမ်းတႃႇသေႇ၊ ႁႂ်ႈမေႃယူႇၸွမ်းငဝ်းလၢႆးၼႂ်းပိုၼ်ႉတီႈၼႆ ၽူႈတူင်ႉၼိုင်ၸွႆႈထႅမ်ၵၢၼ်ၼွၵ်ႈမိူင်း တိုၵ်းသူၼ်းလၢတ်ႈၼႄဝႆႉၼင်ႇၼႆ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 16 ယၢမ်းၵၢင်ၶိုၼ်း 11 မူင်းပၢႆ ႁႅင်းၵၢၼ်ၸုမ်းၵူၼ်းၼုမ်ႇၸုမ်းၼိုင်ႈ ႁဵတ်းႁၢႆႉၽိတ်းမေႃးၵၼ်တင်းၸုမ်းၵူၼ်းၼုမ်ႇထႆးသေလႄႈ လႆႈဢဝ်ၽႃႉၽၼ်း ထိုင်တီႈလႆႈမၢတ်ႇၸဵပ်းႁႅင်း မိုဝ်းပုတ်းၵႂႃႇ ဢဝ်ယူတ်းယႃတူဝ် မေႃယႃၽႃႇတတ်းယဵပ်ႉတေႃႇပၼ်ၶိုၼ်း ၶၢဝ်းယၢမ်း 20 ၸူဝ်ႈမူင်း ယၢမ်းလဵဝ်တႄႉၵေႃႈ လီၶႅၼ်းၶိုၼ်ႈမႃးယဝ်ႉ ဝႃႈၼင်ႇၼႆ။ ဝၢႆးၼၼ်ႉၵေႃႈ ဢၼ်ပဵၼ်ပလိၵ်ႈၸဝ်ႈၼႃႈတီႈထႆး တီႉၺွပ်းဝႆႉ ၸုမ်းၵူၼ်းၼုမ်ႇ 15 ၵေႃႉ ၸိူဝ်းၶဝ်ယွမ်းႁပ်ႉဝႃႈ ပဵၼ်ၸုမ်းလဵဝ်ၵၼ်တင်း ၸုမ်းၵူၼ်းၼုမ်ႇတႆး 999 ဢမ်ႇၼၼ် 93 တူဝ် တီႈဝဵင်းလူင်ၵုင်းထဵပ်ႈၼၼ်ႉၼႆလႄႈ ပလိၵ်ႈထႆးသိုပ်ႇလမ်းတီႉၺွပ်းၵူၼ်းၼုမ်ႇတႆး ဢမ်ႇထၢတ်ႇဢမ်ႇဝၢႆး တေႃႇထိုင်ဝၼ်းမိူဝ်ႈၼႆႉ ဝႃႈၼင်ႇၼႆ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈဢေႃႈ။ ပုၼ်ႈတႃႇၶၢဝ်ႇငၢဝ်းၶႃႈ ၼႂ်းတွၼ်ႈၼႆႉ တေလႆႈမႃးတေႃႇလႆႈၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ် တေမီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်တီႈ ၽူႈထွမ်ႇငိၼ်းၶၢဝ်ႇငၢဝ်းၶႃႈ ၼႂ်းတွၼ်ႈၼႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈ။